ႁဵတ်းၶူဝ်ၶၢမ်ႈၼမ်ႉပဵင်းၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတေႁဵတ်းၶူဝ်ၶၢမ်ႈၼမ်ႉပဵင်း တီႈဝၢၼ်ႈၸွမ်ၸိင်ႇ မိူင်းပူၼ်ႉႁဝ်းၶႃႈ ၸႄႈဝဵင်းမိူင်းပဵင်း တႃႇတေပဵၼ်ပၢင်ပွႆးၶိုၼ်ႈဝႆႈထၢတ်ႈမျၢတ်ႈလိူၼ်သီႇမူၼ်းၶႃႈၼေႃႈ။ မူၺ်ႉတေႃႇထၢတ်ႈမျၢတ်ႈၸွမ်ၸိင်ႇႁဝ်းၶႃႈ မီးၼိူဝ်ၼႆႉၶႃႈၼေႃႈ။ ႁဝ်းၶႃႈႁဵတ်းၶူဝ်ယေးႁိၼ် သေလႄႈ သႂ်ႇမၢၵ်ႇႁိၼ်မၼ်း ၼႆ ႁၢင်ႈႁႅၼ်းၸိူဝ်ႉၸၢတ်ႈပၢင်ပွႆး လိူၼ်သီႇမူၼ်းႁဝ်းၶႃႈ။ ဢၼ်ၼႆႉပဵၼ်ၼမ်ႉပူးၼမ်ႉဝူင်း ပွင်ၵၼ်ပဵၼ်ၼမ်ႉပဵင်း ႁႂ်ႈလႆလူင်းမိူဝ်းၽႅဝ်တီႈဝဵင်းမိူင်းပဵင်းၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈပဵၼ်ပီႈၼွင်ႉမိူင်းပူၼ်ႉ ယူႇဝၢၼ်ႈၸွမ်ၸိင်ႇ ႁၢင်ႈႁႅၼ်းၸိူဝ်ႉၸၢတ်ႈ ၶူဝ်ၶၢမ်ႈၼမ်ႉ တႃႇတေၶဝ်ႈမိူဝ်းသူႇၼႂ်းၼႃးပၢင်ပွႆးၼႆၶႃႈၼေႃႈ။ တေမီးပၢင်ပွႆးလိူၼ်သီႇမူၼ်း ထၢတ်ႈမျၢတ်ႈၸွမ်ၸိင်ႇ မိူၼ်ထၢတ်ႈမူၺ်ႉတေႃႇႁူဝ်လိုင်းမိူင်းၵိုင်ၼၼ်ႉၶႃႈယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပီႈၼွင်ႉၶဝ် ယႃႇလိုမ်းတိတ်းတၢမ်းပၼ်ႁႅင်း ၵူတ်းလၢႆႉၵူတ်းသျႄး ယႃႇၼမ်သေၵမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။